မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ တင်းသဵင်ႈၶႃႈၼေႃႈ။ မႃးထူပ်းၵၼ်ၼႆႉၵေႃႈ တွၼ်ႈတႃႇႁဵၼ်းလိၵ်ႈတႆး ၼႂ်းဢွၼ်ႊလၢႆႊ ၼႂ်းယူႇထုပ်ႉၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉၵေႃႈ ဢၼ်ႁဝ်းတေလႆႈႁဵၼ်းၵေႃႈ ပဵၼ်တွၼ်ႈထီႉ 34 ၼႆႉၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းၶႃႈၼေႃႈ ဝႃႈတေလႆႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈသင်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ႁဝ်းတေလႆႈႁဵၼ်းၵေႃႈ ပဵၼ်တူဝ်မႄႈၵပ်းငဝ်ႈၼႆႉၶႃႈၼေႃႈ။ သဵင် ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ ပဵၼ်တူဝ်သဵင် ဢိၼ် ၼႆႉၶႃႈၼေႃႈ။ ၵေႃႈမီးတူဝ်သဵင် ဢႃႉ ဝႃႉတၢင်ႇ ယဝ်ႉၵေႃႈပဵၼ်တူဝ်သဵင် ၼႃႉၽႅတ်ႈၶႃႈၼေႃႈ။ ၵေႃႈမီးတူဝ်သဵင် ဢႃႉ သီလမ်လမ်ၼႆႉၶႃႈၼေႃႈ။ ယဝ်ႉၵေႃႈတူဝ်သဵင် ဝႃႉ သႂ်ႇတၢင်းၼိူဝ်ၼႆႉ ပိူၼ်ႈႁွင်ႉဝႃႈ ဢႃႉတၢင်ႇ ၼႃႉ တူဝ်ၼႆႉၵေႃႈပဵၼ်တူဝ်သဵင် ၼႃႉၽႅတ်ႈၶႃႈၼေႃႈ။ ၵေႃႈပဵၼ်တူဝ်သဵင် ဢိၼ် ၼႆႉၶႃႈၼေႃႈ။ ဢေႃႈၶႃႈ လွၵ်းလၢႆးၵၢၼ်ပွင် ၵၢၼ်ပသူမ်မၼ်းၼႆႉၵေႃႈ ႁဝ်းမႃးတူၺ်းၶႃႈၼေႃႈ။ ၵေႃႈပဵၼ် ဢႃႉတၢင်ႇ ၼႃႉၽႅတ်ႈ ဢိၼ် ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းတေမႃးသႂ်ႇပႃး တူဝ်သဵင် တူၼ်းသဵင်မၼ်းၸွမ်းၼႆႉၶႃႈၼေႃႈ။ ၵေႃႈပဵၼ် ဢႃႉတၢင်ႇ ၼႃႉၽႅတ်ႈ ဢိၼ် ယၵ်း ဢိၼ်ႇ။ ဢႃႉတၢင်ႇ ၼႃႉၽႅတ်ႈ ဢိၼ် ယၵ်းၸမ်ႈ ဢိၼ်ႈ။ ဢႃႉတၢင်ႇ ၼႃႉၽႅတ်ႈ ဢိၼ် ၸမ်ႈၼႃႈ ဢိၼ်း။ ဢႃႉတၢင်ႇ ၼႃႉၽႅတ်ႈ ဢိၼ် ၸမ်ႈတႂ်ႈ ဢိၼ်ႉ။ ဢႃႉတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ဢိၼ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆႉၶႃႈၼေႃႈ။ ၵေႃႈပဵၼ် ဢိၼ် ဢိၼ်ႇ ဢိၼ်ႈ ဢိၼ်း ဢိၼ်ႉ ဢိၼ် ၼႆႉၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈတႃႇလွၵ်းလၢႆး ၵၢၼ်ပွင် ၵၢၼ်ပသူမ် ၼႂ်းတူဝ်သဵင်မႄႈၵပ်းငဝ်ႈ ဢိၼ် ၼႆႉၶႃႈၼေႃႈ။ ဢႃႉတၢင်ႇ ၼႃႉၽႅတ်ႈ ဢိၼ် ၼႆႉၶႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးၽိုၵ်းပွင် သႂ်ႇပႃးၸွမ်းတူဝ် မႄႈလိၵ်ႈတႆး 19 တူဝ်ၼႆႉၵွၼ်ႇၶႃႈၼေႃႈ။ ၵေႃႈမီးသင်ပွင် ႁဝ်းမႃးတူၺ်းၶႃႈၼေႃႈ။ ၵေႃႈပဵၼ်တူဝ်သဵင် ၵႃႉတၢင်ႇ ၼႃႉၽႅတ်ႈ ၵိၼ်။ ၵႃႉတၢင်ႇ ၼႃႉၽႅတ်ႈ ၵိၼ် ယၵ်း ၵိၼ်ႇ။ ၵႃႉတၢင်ႇ ၼႃႉၽႅတ်ႈ ၵိၼ် ယၵ်းၸမ်ႈ ၵိၼ်ႈ။ ၵႃႉတၢင်ႇ ၼႃႉၽႅတ်ႈ ၵိၼ် ၸမ်ႈၼႃႈ ၵိၼ်း။ ၵႃႉတၢင်ႇ ၼႃႉၽႅတ်ႈ ၵိၼ် ၸမ်ႈတႂ်ႈ ၵိၼ်ႉ။ ၵႃႉတၢင်ႇ ၼႃႉၽႅတ်ႈ ၵိၼ် ယၵ်းၶိုၼ်ႈ ၵိၼ် ၼႆႉၶႃႈၼေႃႈ။ ၵေႃႈပဵၼ် ၵိၼ် ၵိၼ်ႇ ၵိၼ်ႈ ၵိၼ်း ၵိၼ်ႉ ၵိၼ် ၼႆႉၶႃႈၼေႃႈ။ ၶႃႉတၢင်ႇ ၼႃႉၽႅတ်ႈ ၶိၼ်။ ၶႃႉတၢင်ႇ ၼႃႉၽႅတ်ႈ ၶိၼ် ယၵ်း ၶိၼ်ႇ။ ၶႃႉတၢင်ႇ ၼႃႉၽႅတ်ႈ ၶိၼ် ယၵ်းၸမ်ႈ ၶိၼ်ႈ။ ၶႃႉတၢင်ႇ ၼႃႉၽႅတ်ႈ ၶိၼ် ၸမ်ႈၼႃႈ ၶိၼ်း။ ၶႃႉတၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ၶိၼ်ႉ ၶႃႈၼေႃႈ။ ၶႃႉတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ၶိၼ် ၶႃႈၼေႃႈ။ ၵေႃႈပဵၼ် ၶိၼ် ၶိၼ်ႇ ၶိၼ်ႈ ၶိၼ်း ၶိၼ်ႉ ၶိၼ် ၼႆႉၶႃႈၼေႃႈ။ ငႃႉတၢင်ႇ ၼႃႉၽႅတ်ႈ ငိၼ်။ ငႃႉတၢင်ႇ ၼႃႉၽႅတ်ႈ ယၵ်း ငိၼ်ႇ။ ငႃႉတၢင်ႇ ၼႃႉၽႅတ်ႈ ယၵ်းၸမ်ႈ ၶႃႈၼေႃႈ ငိၼ်ႈ။ ငႃႉတၢင်ႇ ၼႃႉၽႅတ်ႈ ၸမ်ႈၼႃႈ ငိၼ်း။ ငႃႉတၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ငိၼ်ႉ။ ငႃႉတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ငိၼ် ၼႆႉၶႃႈၼေႃႈ။ ၵေႃႈပဵၼ် ငိၼ် ငိၼ်ႇ ငိၼ်ႈ ငိၼ်း ငိၼ်ႉ ငိၼ် ၼႆႉၶႃႈ။ ဢေႃႈၶႃႈ တူဝ်သဵင်ၼႆႉၶႃႈၼေႃႈ။ ၸႃႉတၢင်ႇ ၼႃႉၽႅတ်ႈ ၸိၼ်။ ၸႃႉတၢင်ႇ ၼႃႉၽႅတ်ႈ ၸိၼ် ယၵ်း ၸိၼ်ႇ။ ၸႃႉတၢင်ႇ ၼႃႉၽႅတ်ႈ ယၵ်းၸမ်ႈ ၸိၼ်ႈ။ ၸႃႉတၢင်ႇ ၼႃႉၽႅတ်ႈ ၸမ်ႈၼႃႈ ၸိၼ်း။ ၸႃႉတၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ၸိၼ်ႉ။ ၸႃႉတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ၸိၼ် ၼႆႉၶႃႈၼေႃႈ။ ၵေႃႈပဵၼ် ၸိၼ် ၸိၼ်ႇ ၸိၼ်ႈ ၸိၼ်း ၸိၼ်ႉ ၸိၼ် ၼႆႉၶႃႈၼေႃႈ။ ၼႆႉၵေႃႈပဵၼ်တူဝ်သဵင် ၵႃႉ ၶႃႉ ငႃႉ ၸႃႉ ၼႆႉၶႃႈၼေႃႈ။ ဢေႃႈၶႃႈ မႃးသႂ်ႇတူဝ်သဵင် သႃႉ ၶႃႈၼေႃႈ။ သႃႉ ၺႃႉ ယဝ်ႉၵေႃႈ တႃႉ ထႃႉ ၶႃႈၼေႃႈ။ သႃႉတၢင်ႇ ၼႃႉၽႅတ်ႈ သိၼ်။ သႃႉတၢင်ႇ ၼႃႉၽႅတ်ႈ သိၼ် ယၵ်း သိၼ်ႇ။ သႃႉတၢင်ႇ ၼႃႉၽႅတ်ႈ သိၼ် ယၵ်းၸမ်ႈ သိၼ်ႈ။ သႃႉတၢင်ႇ ၼႃႉၽႅတ်ႈ သိၼ် ၸမ်ႈၼႃႈ သိၼ်း။ သႃႉတၢင်ႇ ၼႃႉၽႅတ်ႈ သိၼ် ၸမ်ႈတႂ်ႈ သိၼ်ႉ။ သႃႉတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ သိၼ် ၼႆႉၶႃႈၼေႃႈ။ သိၼ် သိၼ်ႇ သိၼ်ႈ သိၼ်း သိၼ်ႉ သိၼ်။ ၺႃႉတၢင်ႇ ၼႃႉၽႅတ်ႈ ၺိၼ်။ ၺႃႉတၢင်ႇ ၼႃႉၽႅတ်ႈ ၺိၼ် ယၵ်း ၺိၼ်ႇ။ ၺႃႉတၢင်ႇ ၼႃႉၽႅတ်ႈ ၺိၼ် ယၵ်းၸမ်ႈ ၺိၼ်ႈ။ ၺႃႉတၢင်ႇ ၼႃႉၽႅတ်ႈ ၺိၼ် ၸမ်ႈၼႃႈ ၺိၼ်း။ ၺႃႉတၢင်ႇ ၼႃႉၽႅတ်ႈ ၺိၼ် ၸမ်ႈတႂ်ႈ ၺိၼ်ႉ။ ၺႃႉတၢင်ႇ ၼႃႉၽႅတ်ႈ ၺိၼ် ယၵ်းၶိုၼ်ႈ ၺိၼ် ၶႃႈၼႃႈ။ ၵေႃႈပဵၼ် ၺိၼ် ၺိၼ်ႇ ၺိၼ်ႈ ၺိၼ်း ၺိၼ်ႉ ၺိၼ် ၼႆၶႃႈၼေႃႈ။ တူဝ်သဵင်တူဝ် ၺႃႉ တူဝ်ၼႆႉၵေႃႈ တေဢွၵ်ႇသဵင်ၶယၢပ်ႇဢိတ်းၼိုင်ႈ ၼႆၶႃႈၼေႃႈ။ တွၼ်ႈတႃႇပေႃႈပီႈၼွင်ႉၶႃႈ တေမႃးႁဵၼ်းမႂ်ႇမႂ်ႇၶႃႈၼေႃႈ။ တႃႉတၢင်ႇ ၼႃႉၽႅတ်ႈ တိၼ်။ တႃႉတၢင်ႇ ၼႃႉၽႅတ်ႈ တိၼ် ယၵ်း တိၼ်ႇ။ တႃႉတၢင်ႇ ၼႃႉၽႅတ်ႈ တိၼ် ယၵ်းၸမ်ႈ တိၼ်ႈ။ တႃႉတၢင်ႇ ၼႃႉၽႅတ်ႈ တိၼ် ၸမ်ႈၼႃႈ တိၼ်း။ တႃႉတၢင်ႇ ၼႃႉၽႅတ်ႈ တိၼ် ၸမ်ႈတႂ်ႈ တိၼ်ႉ။ တႃႉတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ တိၼ် ၼႆၶႃႈၼေႃႈ။ ၵေႃႈမိူၼ်ၵၼ်ၶႃႈ။ ၵေႃႈပဵၼ် တိၼ် တိၼ်ႇ တိၼ်ႈ တိၼ်း တိၼ်ႉ တိၼ် ၼႆၶႃႈၼေႃႈ။ ဢဝ်ၶႃႈ တူဝ်သဵင် ထႃႉ ၶႃႈၼေႃႈ။ ထႃႉ တၢင်ႇ ၼ ၽႅတ်း ထိၼ်၊ ထႃႉ တၢင်ႇ ၼ ၽႅတ်း ထိၼ် ယၵ်း ထိၼ်ႇ၊ ထႃႉ တၢင်ႇ ၼ ၽႅတ်း ထိၼ် ယၵ်းၸမ်ႈ ထိၼ်ႈ၊ ထႃႉ တၢင်ႇ ၼ ၽႅတ်း ထိၼ် ၸမ်ႈၼႃႈ ထိၼ်း၊ ထႃႉ တၢင်ႇ ၼ ၽႅတ်း ထိၼ် ၸမ်ႈတႂ်ႈ ထိၼ်ႉ၊ ထႃႉ တၢင်ႇ ၼ ၽႅတ်း ထိၼ် ယၵ်းၶိုၼ်ႈ ထိၼ် ၶႃႈၼေႃႈ။ ၵေႃႈပဵၼ် ထိၼ် ထိၼ်ႇ ထိၼ်ႈ ထိၼ်း ထိၼ်ႉ ထိၼ် ၼႆၶႃႈၼေႃႈ။ ဢဝ်ၶႃႈ တူဝ်သဵင် ၼႃႉ ၶႃႈၼေႃႈ။ ၼႃႉ ပႃႉ ၽႃႉ ၾႃႉ ၼႆၶႃႈၼေႃႈ။ ၼႃႉ တၢင်ႇ ၼ ၽႅတ်း ၼိၼ်၊ ၼႃႉ တၢင်ႇ ၼ ၽႅတ်း ၼိၼ် ယၵ်း ၼိၼ်ႇ၊ ၼႃႉ တၢင်ႇ ၼ ၽႅတ်း ၼိၼ် ယၵ်းၸမ်ႈ ၼိၼ်ႈ၊ ၼႃႉ တၢင်ႇ ၼ ၽႅတ်း ၼိၼ် ၸမ်ႈၼႃႈ ၼိၼ်း၊ ၼႃႉ တၢင်ႇ ၼ ၽႅတ်း ၼိၼ် ၸမ်ႈတႂ်ႈ ၼိၼ်ႉ၊ ၼႃႉ တၢင်ႇ ၼ ၽႅတ်း ၼိၼ် ယၵ်းၶိုၼ်ႈ ၼိၼ်ႇ ၶႃႈၼႃႈ။ ၵေႃႈပဵၼ် ၼိၼ် ၼိၼ်ႇ ၼိၼ်ႈ ၼိၼ်း ၼိၼ်ႉ ၼိၼ်။ ပႃႉ တၢင်ႇ ၼ ၽႅတ်း ပိၼ်၊ ပႃႉ တၢင်ႇ ၼ ၽႅတ်း ပိၼ် ယၵ်း ပိၼ်ႇ၊ ပႃႉ တၢင်ႇ ၼ ၽႅတ်း ပိၼ် ယၵ်းၸမ်ႈ ပိၼ်ႈ၊ ပႃႉ တၢင်ႇ ၼ ၽႅတ်း ပိၼ် ၸမ်ႈၼႃႈ ပိၼ်း၊ ပႃႉ တၢင်ႇ ၼ ၽႅတ်း ပိၼ် ၸမ်ႈတႂ်ႈ ပိၼ်ႉ၊ ပႃႉ တၢင်ႇ ၼ ၽႅတ်း ပိၼ် ယၵ်းၶိုၼ်ႈ ပိၼ် ၶႃႈၼႃႈ။ ၵေႃႈပဵၼ် ပိၼ် ပိၼ်ႇ ပိၼ်ႈ ပိၼ်း ပိၼ်ႉ ပိၼ် ၼႆၶႃႈၼေႃႈ။ ဢဝ်ၶႃႈ ၵေႃႈပဵၼ်တူဝ်သဵင် ၽႃႉ ၼႆၶႃႈၼေႃႈ။ ၽႃႉႁဝ်းမီးသွင်တူဝ်ၶႃႈၼေႃႈ၊ ၵေႃႈသဵင် ၽႃႉ ယဝ်ႉၵေႃႈတူဝ်သဵင် ၾႃႉ ၼႆၶႃႈၼေႃႈ။ ၾႃႉတူဝ်ၼႆႉၵေႃႈမီးႁၢင်ၸွမ်း ယဝ်ႉၵေႃႈတေဢွၵ်ႇသဵင်လူမ်းၸွမ်းဢိတ်းၼိုင်ႈ ၼႆၶႃႈၼေႃႈ။ ၽႃႉ တၢင်ႇ ၼ ၽႅတ်း ၽိၼ်၊ ၽႃႉ တၢင်ႇ ၼ ၽႅတ်း ၽိၼ် ယၵ်း ၽိၼ်ႇ၊ ၽႃႉ တၢင်ႇ ၼ ၽႅတ်း ၽိၼ် ယၵ်းၸမ်ႈ ၽိၼ်ႈ၊ ၽႃႉ တၢင်ႇ ၼ ၽႅတ်း ၽိၼ် ၸမ်ႈၼႃႈ ၽိၼ်း၊ ၽႃႉ တၢင်ႇ ၼ ၽႅတ်း ၽိၼ် ၸမ်ႈတႂ်ႈ ၽိၼ်ႉ၊ ၽႃႉ တၢင်ႇ ၼ ၽႅတ်း ၽိၼ် ယၵ်းၶိုၼ်ႈ ၽိၼ် ၶႃႈၼႃႈ။ ၵေႃႈပဵၼ် ၽိၼ် ၽိၼ်ႇ ၽိၼ်ႈ ၽိၼ်း ၽိၼ်ႉ ၽိၼ်။ ၾႃႉ တၢင်ႇ ၼ ၽႅတ်း ၾိၼ်၊ ၾႃႉ တၢင်ႇ ၼ ၽႅတ်း ၾိၼ် ယၵ်း ၾိၼ်ႇ၊ ၾႃႉ တၢင်ႇ ၼ ၽႅတ်း ၾိၼ် ယၵ်းၸမ်ႈ ၾိၼ်ႈ၊ ၾႃႉ တၢင်ႇ ၼ ၽႅတ်း ၾိၼ် ၸမ်ႈၼႃႈ ၾိၼ်း၊ ၾႃႉ တၢင်ႇ ၼ ၽႅတ်း ၾိၼ် ၸမ်ႈတႂ်ႈ ၾိၼ်ႉ၊ ၾႃႉ တၢင်ႇ ၼ ၽႅတ်း ယၵ်းၸမ်ႈ ယၵ်းၶိုၼ်ႈ ၶႃႈၼႃႈ၊ ၵေႃႈပဵၼ် ၾိၼ် မိူၼ်ၵၼ်ၶႃႈၼႃႈ။ ၵေႃႈပဵၼ် ၾိၼ် ၾိၼ်ႇ ၾိၼ်ႈ ၾိၼ်း ၾိၼ်ႉ ၾိၼ် ၼႆၶႃႈၼႃႈ။ ၵေႃႈၶႂ်ႈဢွၵ်ႇယၢပ်ႇဢိတ်းၼိုင်ႈ တွၼ်ႈတႃႇပဵၼ်တူဝ်သဵင် ၾႃႉ ၼႆၶႃႈၼႃႈ၊ ယဝ်ႉၵေႃႈတူဝ်သဵင် ၽႃႉ ၼႆၶႃႈၼေႃႈ။ ဢဝ်ၶႃႈ မႃႉ ၶႃႈၼေႃႈ၊ သဵင် မႃႉ သဵင် ယႃႉ သဵင် ရႃႉ ယဝ်ႉၵေႃႈသဵင် လႃႉ ၼႆၶႃႈၼေႃႈ။ မႃႉ တၢင်ႇ ၼ ၽႅတ်း မိၼ်၊ မႃႉ တၢင်ႇ ၼ ၽႅတ်း မိၼ် ယၵ်း မိၼ်ႇ၊ မႃႉ တၢင်ႇ ၼ ၽႅတ်း မိၼ် ယၵ်းၸမ်ႈ မိၼ်ႈ၊ မႃႉ တၢင်ႇ ၼ ၽႅတ်း မိၼ် ၸမ်ႈၼႃႈ မိၼ်း၊ မႃႉ တၢင်ႇ ၼ ၽႅတ်း မိၼ် ၸမ်ႈတႂ်ႈ မိၼ်ႉ၊ မႃႉ တၢင်ႇ ၼ ၽႅတ်း မိၼ် ယၵ်းၶိုၼ်ႈ မိၼ် မိူၼ်ၵၼ်ၶႃႈၼႃႈ။ ၵေႃႈပဵၼ် မိၼ် မိၼ်ႇ မိၼ်ႈ မိၼ်း မိၼ်ႉ မိၼ် ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင် ယႃႉ ၼႆၶႃႈၼေႃႈ။ ယႃႉ တၢင်ႇ ၼ ၽႅတ်း ယိၼ်၊ ယႃႉ တၢင်ႇ ၼ ၽႅတ်း ယိၼ် ယၵ်း ယိၼ်ႇ၊ ယႃႉ တၢင်ႇ ၼ ၽႅတ်း ယိၼ် ယၵ်းၸမ်ႈ ယိၼ်ႈ၊ ယႃႉ တၢင်ႇ ၼ ၽႅတ်း ယိၼ် ၸမ်ႈၼႃႈ ယိၼ်း၊ ယႃႉ တၢင်ႇ ၼ ၽႅတ်း ယိၼ် ၸမ်ႈတႂ်ႈ ယိၼ်ႉ၊ ယႃႉ တၢင်ႇ ၼ ၽႅတ်း ယိၼ် ယၵ်းၶိုၼ်ႈ ယိၼ် ၼႆၶႃႈၼေႃႈ။ ၵေႃႈပဵၼ် ယိၼ် ယိၼ်ႇ ယိၼ်ႈ ယိၼ်း ယိၼ်ႉ ယိၼ်။ ရႃႉ တၢင်ႇ ၼ ၽႅတ်း ရိၼ်၊ ရႃႉ တၢင်ႇ ၼ ၽႅတ်း ရိၼ် ယၵ်း ရိၼ်ႇ ၶႃႈၼေႃႈ။ ရႃႉ တၢင်ႇ ၼ ၽႅတ်း ရိၼ် ယၵ်းၸမ်ႈ ရိၼ်ႈ၊ ရႃႉ တၢင်ႇ ၼ ၽႅတ်း ရိၼ် ၸမ်ႈၼႃႈ ရိၼ်း ၼႆၶႃႈၼေႃႈ။ ၼႆႉၵေႃႈပဵၼ်တူဝ်သဵင် ရႃႉ တီႈႁဝ်းၶွတ်ႇလိၼ်ႉဢိတ်းၼိုင်ႈ ၼႆၶႃႈၼေႃႈ။ ရႃႉ တၢင်ႇ ၼ ၽႅတ်း ရိၼ် ၸမ်ႈတႂ်ႈ ရိၼ်ႉ၊ ရႃႉ တၢင်ႇ ၼ ၽႅတ်း ရိၼ် ယၵ်းၶိုၼ်ႈ ၵေႃႈပဵၼ် ရိၼ် ၼႆၶႃႈၼေႃႈ။ ၵေႃႈပဵၼ် ရိၼ် ရိၼ်ႇ ရိၼ်ႈ ရိၼ်း ရိၼ်ႉ ရိၼ် ၼႆၶႃႈၼေႃႈ။ ၼၼ်ႉၵေႃႈပဵၼ်တူဝ်သဵင် လႃႉ သွင်မဵဝ်းၶႃႈၼေႃႈ။ ၸိူင်ႉၼင်ႇဝႃႈ ရသေႇ ၸိူင်ႉၼၼ်ၶႃႈၼႃႇၼေႃႈ။ တူဝ်ၼႆႉသမ်ႉပဵၼ်တူဝ်သဵင် လႃႉ ယူဝ်းယူဝ်းၶႃႈၼေႃႈ၊ ဢမ်ႇမီးသဵင်ၶွတ်ႇလိၼ်ႉၸွမ်း ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင် လႃႉ တၢင်ႇ ၼ ၽႅတ်း လိၼ်၊ လႃႉ တၢင်ႇ ၼ ၽႅတ်း လိၼ် ယၵ်း လိၼ်ႇ၊ လႃႉ တၢင်ႇ ၼ ၽႅတ်း လိၼ် ယၵ်းၸမ်ႈ လိၼ်ႈ၊ လႃႉ တၢင်ႇ ၼ ၽႅတ်း လိၼ် ၸမ်ႈၼႃႈ လိၼ်း၊ လႃႉ တၢင်ႇ ၼ ၽႅတ်း လိၼ် ၸမ်ႈတႂ်ႈ လိၼ်ႉ၊ လႃႉ တၢင်ႇ ၼ ၽႅတ်း လိၼ် ယၵ်းၶိုၼ်ႈ ၵေႃႈပဵၼ် လိၼ် မိူၼ်ၵၼ်ၶႃႈၼေႃႈ။ လိၼ် လိၼ်ႇ လိၼ်ႈ လိၼ်း လိၼ်ႉ လိၼ် ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၵေႃႈပဵၼ်တူဝ်သဵင် ဝႃႉ ၶႃႈၼေႃႈ။ ဝႃႉ ႁႃႉ ဢႃႉ ၶႃႈၼေႃႈ။ ဝႃႉ တၢင်ႇ ၼ ၽႅတ်း ဝိၼ်၊ ဝႃႉ တၢင်ႇ ၼ ၽႅတ်း ဝိၼ် ယၵ်း ဝိၼ်ႇ၊ ဝႃႉ တၢင်ႇ ၼ ၽႅတ်း ဝိၼ် ယၵ်းၶိုၼ်ႈ ဝိၼ်ႈ၊ ဝႃႉ တၢင်ႇ ၼ ၽႅတ်း ဝိၼ် ၸမ်ႈၼႃႈ ဝိၼ်း၊ ဝႃႉ တၢင်ႇ ၼ ၽႅတ်း ဝိၼ် ၸမ်ႈတႂ်ႈ ဝိၼ်ႉ၊ ဝႃႉ တၢင်ႇ ၼ ၽႅတ်း ယၵ်းၶိုၼ်ႈ ဝိၼ် ၶႃႈၼႃႇ။ ၵေႃႈပဵၼ် ဝိၼ် ဝိၼ်ႇ ဝိၼ်ႈ ဝိၼ်း ဝိၼ်ႉ ဝိၼ်။ ႁႃႉ တၢင်ႇ တၢင်ႇ ၼ ၽႅတ်ႈ ႁိၼ်၊ ႁ တၢင်ႇ ၼ ၽႅတ်ႈ ႁိၼ် ယၵ်း ႁိၼ်ႇ၊ ႁ တၢင်ႇ ၼ ၽႅတ်ႈ ႁိၼ် ယၵ်းၸမ်ႈ ႁိၼ်ႈ၊ ႁ တၢင်ႇ ၼ ၽႅတ်ႈ ႁိၼ် ၸမ်ႈၼႃႈ ႁိၼ်း၊ ႁ တၢင်ႇ ၼ ၽႅတ်ႈ ႁိၼ် ၸမ်ႈတႂ်ႈ ႁိၼ်ႉ၊ ႁ တၢင်ႇ ၼ ၽႅတ်ႈ ႁိၼ် ယၵ်းၶိုၼ်ႈၵေႃႈပဵၼ် ႁိၼ်ၶႃႈၼႃ။ ၵေႃႈ ႁိၼ် ႁိၼ်ႇ ႁိၼ်ႈ ႁိၼ်း ႁိၼ်ႉ ႁိၼ်။ ဢ တၢင်ႇ ၼ ၽႅတ်ႈ ဢိၼ်၊ ဢ တၢင်ႇ ၼ ၽႅတ်ႈ ဢိၼ် ယၵ်း ဢိၼ်ႇ၊ ဢ တၢင်ႇ ၼ ၽႅတ်ႈ ဢိၼ် ယၵ်းၸမ်ႈ ဢိၼ်ႈ၊ ဢ တၢင်ႇ ၼ ၽႅတ်ႈ ဢိၼ် ၸမ်ႈၼႃႈ ဢိၼ်း၊ ဢ တၢင်ႇ ၼ ၽႅတ်ႈ ဢိၼ် ၸမ်ႈတႂ်ႈ ဢိၼ်ႉ၊ ဢ တၢင်ႇ ၼ ၽႅတ်ႈ ဢိၼ် ယၵ်းၶိုၼ်ႈၵေႃႈပဵၼ် ဢိၼ် မိူၼ်ၵၼ်ၶႃႈၼေႃႈ။ ၵေႃႈ ဢိၼ် ဢိၼ်ႇ ဢိၼ်ႈ ဢိၼ်း ဢိၼ်ႉ ဢိၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈတႃႇလွၵ်းလၢႆး ၵၢၼ်ပွင်တူဝ် ဝ တၢင်ႇ ၼ ၽႅတ်ႈ သႂ်ႇပႃး သႂ်ႇၸွမ်းတူဝ်သဵင် မႄႈလိၵ်ႈတႆးႁဝ်း တင်းသဵင်ႈ ၼႆၶႃႈၼေႃႈ။ ၼႆႉၵေႃႈ ၼင်ႇႁိုဝ် ပေႃးပီႈၼွင်ႉၶႃႈ တေလႆႈၽိုၵ်းၸွမ်း ၼႆၶႃႈၼေႃႈ၊ ၽိုၵ်းၸွမ်း ဢၢၼ်ႇၸွမ်း ဢၢၼ်ႇဢွၵ်ႇသဵင်ၸွမ်း ၼႆၶႃႈၼေႃႈ၊ ၼင်ႇႁိုဝ် ပေႃးတေလႆႈ ၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းမႃးတူၺ်း တွၼ်ႈတႃႇ တွၼ်ႈသွၼ် ၼႂ်းတွၼ်ႈၼႆႉ ၼႆၶႃႈၼေႃႈ၊ တီႈ 34 ၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းတေလႆႈမႃးလႅပ်ႈႁဵၼ်း ၼႂ်းတွၼ်ႈသွၼ် ၼႂ်းတွၼ်ႈႁဵၼ်းၵၼ်ၼေႃႈ၊ ၼႂ်းတွၼ်ႈၽိုၵ်းလူၼႆႉ ၼႆၶႃႈၼေႃႈ။ ၵေႃႈ မိူဝ်ႈဢွၼ်တၢင်း ႁဝ်းလႆႈႁဵၼ်းမႃးၼႆႉၵေႃႈ တွၼ်ႈတႃႇလွၵ်းလၢႆး ၵၢၼ်ပွင်ၶႃႈၼေႃႈ၊ တူဝ်သဵင် ဝ တၢင်ႇ ၼ ၽႅတ်ႈ ၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးတူၺ်းၵေႃႈ ပဵၼ်တူဝ်သဵင် မ တူဝ်ၼႆႉၶႃႈၼေႃႈ၊ သဵင်ဢေ ယဝ်ႉၵေႃႈ တူဝ်သဵင်ယၢဝ်းယၢဝ်း တူဝ်ၼႆႉၵေႃႈ ပဵၼ်တူဝ်သဵင် ၶျႃး ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင် ၼႆၶႃႈၼေႃႈ။ ပေႃးပွင်ၼႆၵေႃႈပဵၼ် ဢေ ဢေ သႂ်ႇ မ ၶျႃး မေႃ ယၵ်းၸမ်ႈ မေႃႈ ၶႃႈၼေႃႈ။ လ တၢင်ႇ ၼ ၽႅတ်ႈ လိၼ် ၵေႃႈဢၢၼ်ႇဝႃႈ မေႃလိၼ်။ တ တၢင်ႇ ၼ ၽႅတ်ႈ တိၼ်၊ သ တၢင်ႇ ၼ ၽႅတ်ႈ သိၼ် ယၵ်းၸမ်ႈ သိၼ်ႈ ၵေႃႈပဵၼ် တိၼ်သိၼ်ႈ။ ၵ တၢင်ႇ ၼ ၽႅတ်ႈ ၵိၼ်၊ မ တၢင်ႇ ၼ ၽႅတ်ႈ ၸမ်ႈတႂ်ႈ မိၼ်ႉ ၶႃႈၼေႃႈ၊ ၵေႃႈဢၢၼ်ႇဝႃႈ ၵိၼ်မိၼ်ႉ။ ႁ တၢင်ႇ ၼ ၽႅတ်ႈ ႁိၼ် ၸမ်ႈတႂ်ႈ ႁိၼ်ႉ၊ မ တၢင်ႇ ၼ ၽႅတ်ႈ မိၼ် ၶႃႈၼေႃႈ၊ ၵေႃႈပဵၼ် ႁိၼ်ႉမိၼ် ၼႆၶႃႈၼေႃႈ။ ႁ တၢင်ႇ ၼ ၽႅတ်ႈ ႁိၼ်၊ သ တိုတ်ႉသွင် မ ၽႅတ်ႈ ယၵ်းၸမ်ႈ သူမ်ႈ ၼႆၶႃႈၼေႃႈ၊ ၵေႃႈပဵၼ် ႁိၼ်သူမ်ႈ ၼႆၶႃႈၼေႃႈ။ ဢဝ်ၶႃႈ မႃးတူၺ်းၵေႃႈပဵၼ်တူဝ်သဵင် မ ဢေ သႂ်ႇ မ ၶျႃး မေႃ ယၵ်းၸမ်ႈ မေႃႈ၊ လ တၢင်ႇ ၼ ၽႅတ်ႈ လိၼ်၊ ၼ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ၊ ဢေ ၶ ၶႃႈၼေႃႈ၊ တူဝ်သီလမ်လမ်ၼႆႉၶႃႈၼေႃႈ၊ ၶ ဢႄတၢင်ႇ ၶႃႈၼေႃႈ၊ ၶ ဢႄတၢင်ႇ မ ၽႅတ်ႈ ၸမ်ႈတႂ်ႈ ၶႅမ်ႉ၊ ၼ ၶျႃး ၼႃ ယၵ်း ၼႃႇ၊ ၵေႃႈပဵၼ် မေႃလိၼ်ၼႆႉၶႅမ်ႉၼႃႇ။ ဢ မ ၽႅတ်ႈ ဢမ် ယၵ်း ဢမ်ႇ၊ လ ၶႃႈၼေႃႈ၊ လ တၢင်ႇၶၢတ်ႈၵႅၼ်လီ၊ ၵ ဝ တၢင်ႇ ၼ ၽႅတ်ႈ ၵိၼ်၊ ယ ၶျႃး ယၵ်းၸမ်ႈ ယႃႈ ၼႆၶႃႈၼေႃႈ။ ၾ တၢင်ႇ ၼ ၽႅတ်ႈ ၽိၼ် ၵေႃႈပဵၼ်တူဝ်သဵင် ၾ ၶႃႈၼေႃႈ၊ ၵေႃႈပဵၼ် ၾိၼ် ယၵ်း ၵေႃႈပဵၼ် ၾိၼ်ႇ ၼႆၶႃႈၼေႃႈ။ ဢမ်ႇ လီ ၵိၼ် ယႃႈ ၾိၼ်ႇ။ တ တၢင်ႇ ၼ ၽႅတ်ႈ တိၼ်၊ ဢေ သႂ်ႇ ပ ၶျႃး ပေႃ ၶႃႈၼေႃႈ၊ မီးၸမ်ႈၼႃႈၵေႃႈပဵၼ် ပေႃး၊ သ ၼ ၽႅတ်ႈ သၼ် ယၵ်း သၼ်ႇ၊ တ တၢင်ႇ ၼ ၽႅတ်ႈ ၸမ်ႈၼႃႈ တိၼ်း၊ တ တၢင်ႇ ၼ ၽႅတ်ႈ တိၼ် ၸမ်ႈၼႃႈ တိၼ်း ၼႆၵေႃႈလႆႈၶႃႈၼေႃႈ။ သွင်ဢၼ်ၶႃႈ ၵေႃႈပဵၼ် တိၼ်းတိၼ်း ၼႆမိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ တိၼ်ပေႃးသၼ်ႇတိၼ်းတိၼ်း ၼႆၶႃႈ။ ၵ ၶျႃး ၵႃ ယၵ်းၸမ်ႈ ၵႃႈ၊ တ တၢင်ႇၶၢတ်ႈၵႅၼ် တီ ယၵ်းၸမ်ႈ တီႈ၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ လ တၢင်ႇ ၼ ၽႅတ်ႈ ၸမ်ႈၼႃႈ လိၼ်း ၶႃႈၼေႃႈ။ ၵႃႈတီႈႁိမ်းၼမ်ႉလိၼ်း။ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ လ တၢင်ႇၶၢတ်ႈၵႅၼ် လီ၊ ၵ မ ၽႅတ်ႈ ၵမ်၊ သ တၢင်ႇ ၼ ၽႅတ်ႈ သိၼ်၊ ဢ တိုတ်ႉသွင် တၢင်ႇ ဝ ၽႅတ်ႈ ယၵ်းၸမ်ႈ ဢိူဝ်ႈ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ႁဝ်းလီၵမ်သိၼ်ဢိူဝ်ႈ ၼႆၶႃႈၼေႃႈ။ ဢဝ်ၶႃႈ မႃးဢၢၼ်ႇၵၼ်ၼေႃႈ၊ ၵေႃႈပဵၼ် မေႃလိၼ် တိၼ်သိၼ်ႈ ၵိၼ်မိၼ်ႉ ႁိၼ်ႉမိၼ် ႁိၼ်သူမ်ႈ မေႃလိၼ်ၼႆႉၶႅမ်ႉၼႃႇ ဢမ်ႇလီၵိၼ်ယႃႈၾိၼ်ႇ တိၼ်ပေႃးသၼ်ႇတိၼ်းတိၼ်း ၵႃႈတီႈႁိမ်းၼမ်ႉလိၼ်း။ ႁဝ်းလီၵမ်သိၼ်ဢိူဝ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ တွၼ်ႈသွၼ် တွၼ်ႈၽိုၵ်းလူ တွၼ်ႈႁဵၼ်း ၼႂ်းတွၼ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်းလိုၼ်းသုတ်းၼႆႉၵေႃႈ မီးပႃး တီႈပွင်ႇမၼ်းၸွမ်း ၼႆၶႃႈၼေႃႈ။ တီႈပွင်ႇလိၵ်ႈတႆး တီႈပွင်ႇၼႂ်းလိၵ်ႈတႆးၶႃႈၼေႃႈ ဢဝ်မႃးပိၼ်ႇပဵၼ်လိၵ်ႈထႆး ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ မေႃႈလိၼ် ၵႂၢမ်းတႆးႁဝ်းၼႆႉ ပေႃးပဵၼ်လိၵ်ႈထႆး ၵႂၢမ်းထႆး ပိူၼ်ႈတေဝႃႈ မဵဝ်းႁိုဝ်ၽွင်ႈ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ မေႃႈလိၼ်ၼႆၵေႃႈ ဢၼ်ပေႃးပဵၼ်ၵႂၢမ်းထႆးၼႆၵေႃႈ ပိူၼ်ႈႁွင်ႉဝႃႈ မေႃႈလိၼ် ၼႆၶႃႈၼေႃႈ။ မေႃႈ တူဝ်ၼၼ်ႉၵေႃႈပဵၼ် မေႃႈၶႃႈၼေႃႈ။ လိၼ် တူဝ်ၼၼ်ႉၵေႃႈပဵၼ် လိၼ် ၼႆၶႃႈၼေႃႈ။ ဢဝ်ၶႃႈ တိၼ်သိၼ်ႈ တူဝ်ၼၼ်ႉၵေႃႈ တိၼ် တူဝ်ၼၼ်ႉ ပွင်ႇဝႃႈ မၼ်းပဵၼ် ဢၼ်တၢင်းတႂ်ႈသုတ်းၼၼ်ႉၶႃႈၼေႃႈ၊ တၢင်းတႂ်ႈသုတ်း ဢမ်ႇၸႂ်ႈၵေႃႈ တိၼ်သိူဝ်ႈႁႃႉ တိၼ်သိၼ်ႈႁႃႉ ၸိူဝ်းၼၼ်ႉၶႃႈၼေႃႈ။ ၵေႃႈပဵၼ်တၢင်းတႂ်ႈ ပေႃးပဵၼ်သႂ်ႇ ပိူၼ်ႈႁွင်ႉဝႃႈ ပဵၼ်ၽႃႉထုင် ၼႆၶႃႈၼေႃႈ။ ပေႃးတိၼ် တူဝ်ၼၼ်ႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈၽႃႈၶႃႈၼေႃႈ။ သိၼ်ႈ တူဝ်ၼၼ်ႉၵေႃႈ ပဵၼ်ၽႃႉထုင်ၶႃႈၼေႃႈ။ တိၼ် တူဝ်ၼၼ်ႉပဵၼ် ၸိူင်ႉၼင်ႇဝႃႈ ပဵၼ်ၶျၢႆးၶႃႈၼေႃႈ၊ သၢႆး ၼႆၶႃႈၼေႃႈ၊ ၶျၢႆးၽႃႉထုင် ၸိူဝ်းၼၼ်ႉၶႃႈၼေႃႈ။ ၵေႃႈပဵၼ် ၵိၼ်မိၼ်ႉၶႃႈၼေႃႈ၊ ၵိၼ်မိၼ်ႉ။ ၵိၼ် တူဝ်ၼႆႉၵေႃႈ မီးတီႈပွင်ႇဝႃႈ ၵိၼ်မိူၼ်ၵၼ်ၶႃႈၼေႃႈ၊ ဢမ်ႇၼၼ်ၵေႃႈ ထၢၼ်း ၼႆၵေႃႈလႆႈၶႃႈၼေႃႈ။ မိၼ်ႉ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ပဵၼ်ၶဝ်ႈမိၼ်ႉၼၼ်ႉၶႃႈၼေႃႈ၊ ၶဝ်ႈမိၼ်ႉ ၵိၼ်မိၼ်ႉ။ မိၼ်ႉ တူဝ်ၼႆႉၵေႃႈ ၼႂ်းလိၵ်ႈထႆး ပိူၼ်ႈႁွင်ႉပဵၼ် ၶမိၼ်ႉ ၼၼ်ႉၶႃႈၼေႃႈ၊ ၶမိၼ်ႉၶျၼ်း ၸိူဝ်းၼၼ်ႉၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ႁိၼ်ႉမိၼ်ၶႃႈၼေႃႈ။ ႁိၼ်ႉမိၼ်တႄႉၵေႃႈ ၶဝ်မႃးတူၺ်းၼႂ်းဢၼ်ပဵၼ် တီႈၵမ်ႇမထၢၼ်း ၸိူဝ်းၼၼ်ႉၶႃႈၼေႃႈ၊ မႃးတူၺ်းၼႂ်းလိၵ်ႈထႆး လိၵ်ႈတႆးၼႆႉၵေႃႈ ၶဝ်ၵေႃႈဢမ်ႇပေႃးပွင်ႇၸႂ်တႄႉတႄႉၼင်ႇၵဝ်ႇၶႃႈၼေႃႈ။ ၵေႃႈမႃးတူၺ်း ပိူၼ်ႈႁွင်ႉပဵၼ် ရုၼ်ႈလၢၼ်ၼႆၶႃႈၼေႃႈ၊ ရုၼ်ႈၵဝ်ႇ ရုၼ်ႈလၢၼ် ဢၼ်ပဵၼ်ရုၼ်ႈလႅၼ် ၸိူဝ်းၼၼ်ႉၶႃႈၼေႃႈ၊ ပိူၼ်ႈႁွင်ႉဝႃႈ ႁိၼ်ႉမိၼ်ၼႆ။ ၵူၺ်းၵႃႈ ၵမ်ႈၼမ်တႄႉၵေႃႈ ႁဝ်းၵေႃႈဢမ်ႇပေႃးသူႈလႆႈၸႂ်ႉၼင်ႇၵဝ်ႇၶႃႈၼေႃႈ၊ ပေႃးသူႈလႆႈဢဝ်မႃးၼၼ်ႉၵၼ်ၶႃႈ။ ဢဝ်ၶႃႈ ပေႃးမႃးတူၺ်းၼႆ ပေႃးၸွမ်းၼင်ႇတီႈၶႃႈႁဝ်းဝူၼ်ႉတူၺ်းၶႃႈၼေႃႈ။ ႁိၼ်ႉ တူဝ်ၼႆႉၵေႃႈ မၼ်းမိူၼ်ၼင်ႇဝႃႈ ပဵၼ်မႅင်း ဢၼ်တီႈမၼ်းမႃး မိူၼ်ၼင်ႇမၼ်းၶူပ်းၸွမ်းဝူဝ်းၸွမ်းၵႂၢႆး ၸိူဝ်းၼၼ်ႉၶႃႈၼေႃႈ၊ ပဵၼ်တူဝ်မႅင်းတူဝ်သတ်းမိူၼ်ၵၼ်ၶႃႈၼေႃႈ။ ၶႂ်ႈမိူၼ်ယုင်း ၶႂ်ႈမိူၼ်ႁိၼ်ႉ မၼ်းတေၶူပ်းယဝ်ႉ မၼ်းတေဢွၵ်ႇလိူတ်ႈ တီႈမၼ်းယူႇၸွမ်းဝူဝ်း ၸွမ်းတူဝ်သတ်းၼၼ်ႉၶႃႈၼေႃႈ။ ႁိၼ်ႉမိၼ်ၼႆၵေႃႈ မိၼ် တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းဝိၼ်ၼၼ်ႉၶႃႈၼေႃႈ၊ ၸိူင်ႉၼင်ႇဝႃႈ ႁိူဝ်းမိၼ်ႁႃႉ ၼူၵ်ႉဝိၼ်ႁႃႉ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ မိၼ် တူဝ်ၼႆႉၵေႃႈ မၼ်းမီးပိၵ်ႇသေ မၼ်းဝိၼ်ၼႆၵေႃႈလႆႈၶႃႈၼေႃႈ။ ၵေႃႈၼႆၵေႃႈ ၽင်ၸိူဝ်ႉဝႃႈ ပွႆႇပီႈၼွင်ႉၶဝ် ႁူႉတီႈပွင်ႇမၼ်း ဢၼ်တႅတ်ႈၼႅတ်ႈမၼ်းၼႆၵေႃႈ တွင်ႈတၵ်ႉမႃးၵေႃႈလႆႈၶႃႈၼေႃႈ။ တွၼ်ႈၼႃႈၵေႃႈ မႃးႁိၼ်ႉမိၼ်ၼႆၶႃႈၼေႃႈ။ ဢဝ်ၶႃႈ ႁိၼ်သူမ်ႈ တူဝ်ၼႆႉၶႃႈၼေႃႈ။ ႁိၼ်ၵေႃႈ ပွင်ႇဝႃႈႁိၼ်ၶႃႈၼေႃႈ။ သူမ်ႈ တူဝ်ၼႆႉ ပွင်ႇဝႃႈမၼ်းသူမ်ႈၼၼ်ႉၶႃႈၼေႃႈ။ ပွင်ႇဝႃႈမၼ်းသူမ်ႈၵေႃႈ ႁိၼ်သူမ်ႈၼႆၵေႃႈ ၼႂ်းထႆးၵေႃႈ ပိူၼ်ႈၵေႃႈႁွင်ႉဝႃႈ ႁိၼ်သူမ်ႈ ၼႆမိူၼ်ၵၼ်ၶႃႈၼေႃႈ။ ႁိၼ်သူမ်ႈ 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 ၼႆၶႃႈၼေႃႈ။ ဢဝ်ၶႃႈ မေႃႈလိၼ်ၼႆႉ ၶႅမ်ႉၼႃႇ ၼႆၶႃႈၼေႃႈ။ မေႃႈလိၼ်ၵေႃႈ ပွင်ႇဝႃႈ မေႃႈလိၼ် ၼႆၶႃႈၼေႃႈ။ ၼႆႉ ၼႆၵေႃႈ ပွင်ႇဝႃႈ ၼီႈ ၼႆၵေႃႈလႆႈၶႃႈၼေႃႈ။ မေႃႈလိၼ်ၼီႈ ၼီႈ ၼႆၵေႃႈလႆႈၶႃႈၼေႃႈ။ မေႃႈလိၼ်ၼီႈ ดีเยี่ยมจริงๆ ၼႆၶႃႈၼေႃႈ။ တွၼ်ႈတႃႇၵႂၢမ်းမႃးလိၵ်ႈထႆးတႄႉၵေႃႈ เยี่ยมจริงๆ ၼႆၵေႃႈ ดีมาก ၸိူင်ႉၼၼ်ၶႃႈၼေႃႈ။ မၼ်းလီၼႆႉ မၼ်းၵေႃႈမီးလၢႆမဵဝ်းၶႃႈၼေႃႈ။ ၸိူင်ႉၼင်ႇဝႃႈ မၼ်းမီးလီ လီၶႅမ်ႉဢိတ်းၼိုင်ႈ ယဝ်ႉၵေႃႈ လီတႄႉတႄႉၼၼ်ႉၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈဢၼ်ၶွင်ႁဝ်းတႄႉၵေႃႈ ၶႅမ်ႉၼႃႇၼႆၵေႃႈ မၼ်းမိူၼ်ၼင်ႇဝႃႈ မၼ်းလီလိူဝ်ပိူၼ်ႈၼၼ်ႉၶႃႈၼေႃႈ။ လီသေ လိူဝ်လီၼၼ်ႉၶႃႈၼေႃႈ။ ၵေႃႈမၼ်းၵေႃႈပဵၼ် ၶႅမ်ႉၼႃႇၼႆၶႃႈၼေႃႈ။ ၵေႃႈပိူဝ်ႈၼၼ်ၵေႃႈ မေႃႈလိၼ်ၼီႈ ดี ဢမ်ႇၼၼ်ၵေႃႈ เยี่ยมจริงๆ ဢမ်ႇၼၼ်ၵေႃႈ ดีมาก ၼႆၵေႃႈလႆႈၶႃႈၼေႃႈ။ ပေႃးတေသႂ်ႇၵေႃႈ ဢဝ်ၶႃႈ ယဝ်ႉၵေႃႈ ဢမ်ႇလီၵိၼ်ယႃႈၾိၼ်ႇ ၼႆၶႃႈၼေႃႈ။ ဢမ်ႇလီၼၼ်ႉ ပွင်ႇဝႃႈ ไม่ดี ၶႃႈၼေႃႈ။ ၵိၼ် တူဝ်ၼႆႉ ပွင်ႇဝႃႈ กิน ၼႆၶႃႈၼေႃႈ။ ယႃႈၾိၼ်ႇ တူဝ်ၼႆႉ ပွင်ႇဝႃႈ ယႃႈၾိၼ်ႇ မိူၼ်ၵၼ်ၶႃႈၼေႃႈ။ ယႃႈၾိၼ်ႇၵေႃႈ ပဵၼ်ယႃႈၾိၼ်ႇ ၼႆၶႃႈၼေႃႈ။ ဢမ်ႇလီၵိၼ်ၵေႃႈ ပွင်ႇဝႃႈ ไม่ดีกิน ၼႆၶႃႈ။ ၸိူင်ႉၼင်ႇဝႃႈ ပဵၼ်ယႃႈၾိၼ်ႇ ယႃႈမႃႉ ၸိူင်ႉၼၼ်ၶႃႈၼေႃႈ။ ႁဝ်းဢမ်ႇလီၵိၼ် ၼႆၶႃႈၼေႃႈ။ ဢဝ်ၶႃႈ တိၼ်ပေႃးသၼ်ႇ တိၼ်းတိၼ်း ၼႆၶႃႈၼေႃႈ။ တိၼ်းတိၼ်းၼႆႉ ၼႂ်းလိၵ်ႈထႆးၼႆႉၵေႃႈ ၶဝ်ၵေႃႈ တေဢဝ်ႁႃမႃးတႅၵ်ႈႁႂ်ႈမၼ်းပေႃးပဵၼ်တူဝ်တႄႉတႄႉၼႅတ်ႈတႄႉၼႆၵေႃႈ ၶဝ်ႁႃဢမ်ႇႁၼ်ၼင်ႇၵဝ်ႇၶႃႈၼေႃႈ။ ၵေႃႈၶႅၼ်းတေႃႈပွႆႇႁင်းၶႂၢင်ႉပၼ်ၶႃႈ။ ပေႃးမႃးတႅၵ်ႈၼႆၵေႃႈ တိၼ်သၼ်ႇ ၼႆၶႃႈၼေႃႈ။ တိၼ်တူဝ်ၼႆႉ ပွင်ႇဝႃႈ เท้า ၼႆၶႃႈၼေႃႈ။ เท้า ၵေႃႈပွင်ႇဝႃႈ ၶႃႁဝ်းၼၼ်ႉၶႃႈၼေႃႈ။ ၶႃသွင်ၶႃႁဝ်းၼႆႉ မၼ်းသၼ်ႇတိၼ်းတိၼ်း မၼ်းသၼ်ႇဝႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းလႆႈလၢတ်ႈဝႃႈ ၶဝ်လႆႈသႂ်ႇဝႆႉဝႃႈ เท้าสั่น ၼႆၵေႃႈ ၸိူင်ႉဝႃႈ မၼ်းသၼ်ႇၼၼ်ႉၶႃႈၼေႃႈ။ ၶႃႁဝ်းသၼ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႃသၼ်ႇၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ၵႃႈတီႈႁိမ်း ၼမ်ႉလိၼ်ၼႆၶႃႈၼေႃႈ။ ၵ တီႈၼႆႉ ပွင်ႇဝႃႈ ၵ တီႈၼႆႉပဵၼ် ပေႃးမႃးတႅၵ်ႈၼႆၵေႃႈ ပဵၼ်ဢွင်ႈတီႈၼႆၵေႃႈလႆႈၶႃႈၼေႃႈ။ ဢွင်ႈတီႈ တီႈႁိမ်းၼမ်ႉလိၼ်ၼႆၵေႃႈလႆႈၶႃႈၼေႃႈ။ ၼႆႉၵေႃႈ ပိူၼ်ႈၼင်ႇဝႃႈပဵၼ် ဢၼ်တႅတ်ႈၼႅတ်ႈမၼ်းၼၼ်ႉၶႃႈၼေႃႈ။ ၵ တီႈႁိူၼ်း ၵ တီႈၼႆႈ ၵ တီႈပုၼ်ႉ ဢၼ်ၼၼ်ႉၵေႃႈ ၵ တီႈႁိမ်းၼမ်ႉလိၼ်ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ မီးတီႈပွင်ႇဝႃႈ ที่น้ำริน ၼႆၶႃႈၼေႃႈ။ ၼမ်ႉလိၼ်တူဝ်ၼႆႉ ပွင်ႇဝႃႈ မၼ်းမိူၼ်ၼင်ႇဝႃႈ ၼမ်ႉတူၵ်းတၢတ်ႇၼၼ်ႉၶႃႈၼေႃႈ။ ၼမ်ႉတူၵ်းဢိတ်းဢိတ်းဢွၼ်ႇဢွၼ်ႇ မႃးႁွင်ႉဝႃႈ ၼမ်ႉလိၼ်ၼႆၵေႃႈလႆႈၶႃႈၼေႃႈ။ မၼ်းမၢင်ပွၵ်ႈၼႆၵေႃႈ မၼ်းၸၢင်ႈပဵၼ် ၸိုဝ်ႈၼမ်ႉတူၵ်းၵေႃႈလႆႈၶႃႈၼေႃႈ။ ၼမ်ႉလိၼ် မိူၼ်ၼင်ႇဝႃႈ မၼ်းယူႇၼိူဝ်လွႆမႃးသေလႄႈ မၼ်းတူၵ်းမႃး မၼ်းယွႆႉမႃးၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ၼမ်ႉလိၼ်ၼႆၶႃႈၼေႃႈ။ ၶႃႈၵေႃႈလႆႈသႂ်ႇဝႃႈ ที่น้ำริน ဢမ်ႇၼၼ်ၵေႃႈ ที่ใกล้น้ำรินตก ၼႆၵေႃႈလႆႈၶႃႈၼေႃႈ။ ၵေႃႈၶႃႈသႂ်ႇဝႆႉၼႆၵေႃႈ ဢမ်ႇတၢႆတူဝ်ၼၼ်ႉၵေႃႈၶႃႈၼေႃႈ။ ဢဝ်ၶႃႈ ၵေႃႈ ႁဝ်းလီၵမ်သိၼ်ဢိူဝ်ႈ ၼႆၶႃႈၼေႃႈ။ ႁဝ်းလီ တူဝ်ၼႆႉ ပွင်ႇဝႃႈ เราควร ၶႃႈၼေႃႈ။ เราควร ၵေႃႈၸိူင်ႉၼင်ႇဝႃႈ ႁဝ်းထုၵ်ႇလီၼၼ်ႉၶႃႈၼေႃႈ။ ၵမ်သိၼ် တူဝ်ၼႆႉ ပွင်ႇဝႃႈ ထိုဝ်သိၼ်ၼၼ်ႉၶႃႈၼေႃႈ။ ၵမ်သိၼ်ၵမ်ထမ်းၼႆႉ ပိူၼ်ႈႁွင်ႉဝႃႈ ထိုဝ်သိၼ်ၼႆၶႃႈၼေႃႈ။ ဢိူဝ်ႈ တူဝ်ၼႆႉၵေႃႈ ပဵၼ်ၶေႃႈၵႂၢမ်း ပဵၼ်ႁၢင်ႈသဵင်မၼ်းၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ ႁဝ်းထုၵ်ႇလီၵမ်သိၼ်ၼႃႇ ႁဝ်းထုၵ်ႇလီၵမ်သိၼ်ၼႃႈ ႁဝ်းထုၵ်ႇလီၵမ်သိၼ်ဢိူဝ်ႈ ၼႆၼၼ်ႉၶႃႈၼေႃႈ။ မၼ်းပဵၼ်ၶေႃႈၵႂၢမ်းဢၼ်လၢတ်ႈထိုင်ၼႆၶႃႈၼေႃႈ။ ၵေႃႈမီးတီႈပွင်ႇလိၵ်ႈထႆးၸွမ်းၼႆၶႃႈၼေႃႈ။ မၢင်တူဝ်ၵေႃႈ တေဢမ်ႇတႅတ်ႈၼႅတ်ႈၼင်ႇၵဝ်ႇၼႆၶႃႈၼေႃႈ။ ၵေႃႈၼင်ႇႁိုဝ်မၼ်းပေႃးတေ ႁႂ်ႈပေႃႈပီႈၼွင်ႉၶႃႈၼႆၶႃႈၼေႃႈ ၶဝ်ႈၸႂ် ပွင်ႇၸႂ်ၸွမ်း ၼႂ်းတွၼ်ႈသွၼ်တီႈႁဝ်းႁဵၼ်းၼႆၶႃႈၼေႃႈ။ ၵေႃႈမၢင်ပွၵ်ႈၼႆႉၵေႃႈ မီးပီႈၼွင်ႉထႆး မႃးႁဵၼ်းၸွမ်းၶႃႈၼေႃႈ တီႈပႃးဝႃႇသၼႃႇသေလႄႈ ၶႂ်ႈႁူႉလိၵ်ႈထႆး လိၵ်ႈတႆးႁဝ်းၼႆၶႃႈၼေႃႈ။ ၵေႃႈမႃးႁဵၼ်း ၵွပ်ႈပိူဝ်ႈၼၼ် ၼင်ႇႁိုဝ်ပေႃးတေပွင်ႇၸႂ်လႆႈဝႆးၼႆၵေႃႈ ၶႃႈၵေႃႈၸင်ႇလႆႈၶတ်းၸႂ်သေလႄႈ ဢဝ်ပႃး မီးပႃးတီႈပွင်ႇလိၵ်ႈထႆးမႃးၸွမ်းၼႆၶႃႈၼေႃႈ။ ဢဝ်ၶႃႈ ၵေႃႈၵမ်းလိုၼ်းသုတ်းၼႆႉၵေႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈထုၵ်ႇၼႆၵေႃႈ ၶႅၼ်းတေႃႈပႆႇဝၢင်းၶႂၢင်းပၼ်ၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈမီးၽွၼ်းလီၼႆၵေႃႈ ၶႅၼ်းတေႃႈၵူတ်းပၼ်ႁႅင်းၸႂ်ဢဝ်ၶႃႈၼေႃႈ၊ ၵူတ်းထုၵ်ႇၸႂ် ယဝ်ႉၵေႃႈၵူတ်းတိတ်းတၢမ်းပၼ်ၶႃႈၶႃႈၼေႃႈ။ သင်ၸိူဝ်ႉဝႃႈ ပေႃႈမႄႈပီႈၼွင်ႉၶႃႈ တေသျႄးၼႆၵေႃႈ ၵူတ်းသျႄးၸၢၵ်ႇတီႈယူႇထုပ်ႉၵႂႃႇပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်မၼ်း ပေႃႈမႄႈပီႈၼွင်ႉၶႃႈ ဢၼ်ၶႂ်ႈႁူႉလိၵ်ႈတႆးႁဝ်းၼႆၵေႃႈ တေလႆႈႁူႉႁၼ်ငၢႆႈၼႆၶႃႈၼေႃႈ။ ဢဝ်ၶႃႈ ၵမ်းလိုၼ်းသုတ်းၼၼ်ႉၼႆၵေႃႈ ၶွပ်ႈၸႂ်ယိၼ်းၸူမ်း မႂ်ႇသုင်မွၼ်းမွၼ်းၶႃႈ၊ မႂ်ႇသုင်ၶႃႈ။